တႃႇၸႃႇႁၢဝ် မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်း လၢတ်ႈလၢတ်ႈၵႂၢမ်းၶႄႇ မၢႆ 15 ၸွမ်းၵၼ်ၼႆၶႃႈၼေႃႈ။ ပေႃးဝႃႈၶႂ်ႈႁူႉၽၢႆႇဢီႈသင်ထႅင်ႈၼႆၵေႃႈ ၶွမ်းမႅၼ်ႉမႃးလႆႈယူႇၼႆၶႃႈၼေႃႈ။ တေႁဵတ်းၶလိပ်ႉဝီႇတီႇဢူဝ်ႇမႃးၽၢၵ်ႇဝႆႉပၼ်ၼႆၶႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်းၸွမ်းၵၼ်ၼႆၶႃႈၼေႃႈ။ 你今天开心吗？ မိူဝ်ႈၼႆႉ ၸွင်ႇသူသိူဝ်းၸႂ်ယူႇႁႃႉ ၼႆၶႃႈၼေႃႈ။ မိူဝ်ႈၼႆႉ ၸွင်ႇသူၵျေႃႇၼႄႇ ၼႆၶႃႈၼေႃႈ။ ဢၼ်ၼႆႉ တေပဵၼ်ၵႂၢမ်းထၢမ်ၸိူင်ႉၼၼ် ၼႆၶႃႈၼေႃႈ။ 你今天开心吗？ မိူဝ်ႈၼႆႉ ၸွင်ႇသူသိူဝ်းၸႂ်ယူႇႁႃႉ၊ မိူဝ်ႈၼႆႉ ၸွင်ႇသူၵျေႃႇယူႇၼႄႇ ၼႆၶႃႈၼေႃႈ။ 你 ၼႆႉ တေဝႃႈသူ ၼႆၶႃႈၼေႃႈ။ 今天 ၼႆႉ တေဝႃႈ မိူဝ်ႈၼႆႉ ၼႆၶႃႈၼေႃႈ။ 开心 ၼႆႉ သမ်ႉတေဝႃႈ ပျေႃႇ ၵျေႃႇ ၼႆၶႃႈၼေႃႈ။ ၵျေႃႇ ဢမ်ႇၼၼ်ၵေႃႈ သိူဝ်းၸႂ် ၼႆၶႃႈၼေႃႈ။ 吗 ၼႆႉ သမ်ႉတေဝႃႈ ႁႃႉ ၼႆ ၵႂၢမ်းထၢမ်ၶႃႈၼေႃႈ။ 你今天开心吗？ မိူဝ်ႈၼႆႉ ၸွင်ႇသူသိူဝ်းၸႂ်ယူႇႁႃႉ ၼႆၶႃႈၼေႃႈ။ ဢၼ်ၼႆႉ သမ်ႉတေပဵၼ်ၵႂၢမ်းတွပ်ႇမၼ်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢလူဝ်း မိူဝ်ႈၼႆႉတႄႉ ၵျေႃႇၼႃႇဢေႈ ၼႆၶႃႈၼေႃႈ။ ၵျေႃႇတႄႉ ၸူမ်းသိူဝ်းတႄႉတႄႉ ၸိူင်ႉၼၼ် ၼႆၶႃႈၼေႃႈ။ တေဝႃႈၸိူင်ႉႁိုဝ် ၼႆၶႃႈၼေႃႈ။ 我很开心 ၼႆၶႃႈၼေႃႈ။ တေဝႃႈ ၸူမ်းသိူဝ်းတႄႉယဝ်ႉ ၵျေႃႇတႄႉယဝ်ႉ မိူဝ်ႈၼႆႉၼႆႉ တေဝႃႈၸိူင်ႉၼႆ ၼႆၶႃႈၼေႃႈ။ 我 ၼႆႉ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 很 ၼႆႉ တေဝႃႈ ႁႅင်း ၼႆၶႃႈၼေႃႈ။ တႄႉတႄႉ ၼႆၶႃႈၼေႃႈ။ 开心 ၼႆၶႃႈၼေႃႈ။ 开心 ၼႆႉ တေဝႃႈ ပျေႃႇ ၼႆၶႃႈၼေႃႈ။ ၸူမ်းသိူဝ်းၵျေႃႇ ၼႆၶႃႈၼေႃႈ။ 我很开心 ၼႆႉ တေဝႃႈ ၸူမ်းသိူဝ်းတႄႉတႄႉၶႃႈဢေႃႈ ၼႆ။ မိူဝ်ႈၼႆႉ ၵျေႃႇတႄႉတႄႉၶႃႈဢေႃႈ ၼႆၶႃႈၼေႃႈ။ ၼႆႉသမ်ႉတေဝႃႈ 你喜欢爬山吗？ ၸွင်ႇသူသူၼ်ၸႂ်ၵႂႃႇၶိုၼ်ႈလွႆ ၼႆၶႃႈၼေႃႈ။ ၶိုၼ်ႈလွႆ ၼႆၶႃႈၼေႃႈ။ ဢွၵ်ႇဢဵၼ်ႁႅင်း ဢၼ်ပိူၼ်ႈၶိုၼ်ႈ ၵႆႉၶိုၼ်ႈလွႆ ၸိူင်ႉၼၼ် ၼႆၶႃႈၼေႃႈ။ တေဝႃႈ 爬山 ၼႆႉ တေဝႃႈ ၶိုၼ်ႈလွႆ ၼႆၶႃႈၼေႃႈ။ တေဝႃႈ 你 ၼႆႉ တေဝႃႈ သူ ၼႆၶႃႈ။ 喜欢 ၼႆႉ တေဝႃႈ ၵိုၵ်းသူၼ်ၸႂ် လႆႈၸႂ် ၼႆၶႃႈၼေႃႈ။ 爬山 ၼႆႉ တေဝႃႈ ၶိုၼ်ႈလွႆ ၼႆၶႃႈ။ 吗 ၼႆႉ တေဝႃႈ ႁႃႉ ၼႆၶႃႈၼေႃႈ။ 你喜欢爬山吗？ သူသူၼ်ၸႂ်ၵႂႃႇၶိုၼ်ႈလွႆယူႇႁႃႉ ၼႆၶႃႈ။ သူသူၼ်ၸႂ်ၵႂႃႇၶိုၼ်ႈလွႆယူႇႁႃႉ ၼႆ တေဝႃႈ 你喜欢爬山吗？ ၼႆၶႃႈၼေႃႈ။ ႁဝ်းၶႂ်ႈၶိုၼ်းဝႃႈ ႁဝ်းသူၼ်ၸႂ်ၶိုၼ်ႈလွႆဢေႃႈ ၼႆ တေဝႃႈ 我喜欢爬山 ၼႆၶႃႈၼေႃႈ။ 我喜欢爬山 ၼႆၶႃႈၼေႃႈ။ ၶႃႈသူၼ်ၸႂ်ၶိုၼ်ႈလွႆဢေႃႈ ၼႆၶႃႈၼေႃႈ။ 我 ၼႆႉ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 喜欢 ၼႆႉ တေဝႃႈ လႆႈၸႂ်ၵိုၵ်း ၼႆၶႃႈၼေႃႈ။ 爬山 ၼႆႉ တေဝႃႈ ၶိုၼ်ႈလွႆၶႃႈၼေႃႈ။ 我喜欢爬山 ၶႃႈသူၼ်ၸႂ်ၶိုၼ်ႈလွႆဢေႃႈ ၼႆၶႃႈ။ ၼႆႉသမ်ႉတေဝႃႈ 你有多高 ၼႆၶႃႈၼေႃႈ။ တၢင်းသုင်သူၵႃႈႁိုဝ် ၼႆၶႃႈၼေႃႈ။ သူသုင်ၵႃႈႁိုဝ် ၼႆၶႃႈ။ 你 ၼႆႉ တေဝႃႈ သူ ၼႆၶႃႈၼေႃႈ။ 有 ၼႆႉ တေဝႃႈ မီး ၼႆၶႃႈၼေႃႈ။ 多高 ၼႆႉ တၢင်းသုင်ၶႃႈၼေႃႈ။ 你有多高 တၢင်းသုင်သူၵႃႈႁိုဝ် ၼႆၶႃႈၼေႃႈ။ 你有多高 တၢင်းသုင်သူၵႃႈႁိုဝ် သူသုင်ၵႃႈႁိုဝ် ၼႆၶႃႈၼေႃႈ။ 我有1米7 ၼႆၶႃႈၼေႃႈ။ တၢင်းသုင်ၶႃႈၼႆႉ 1.7 မီႇတႃႇဢေႃႈ ၼႆၶႃႈၼေႃႈ။ 我有 ၶႃႈမီး ၼႆၶႃႈၼေႃႈ။ 1米7 一 ၼႆႉ တေဝႃႈ ၼိုင်ႈ ၼႆၶႃႈၼေႃႈ။ 米 ၼႆႉ တေဝႃႈ မီႇတႃႇၶႃႈၼေႃႈ။ 7 ၼႆႉ သမ်ႉတေဝႃႈ ၸဵတ်းၶႃႈၼေႃႈ။ 我有1米7 တၢင်းသုင်ၶႃႈၼႆႉ 1.7 မီႇတႃႇဢေႃႈ ၼႆၶႃႈၼေႃႈ။ ဢၼ်ၼႆႉသမ်ႉတေဝႃႈ 你会弹钢琴吗 ၼႆၶႃႈၼေႃႈ။ လဵၼ်ႈပီႇယႃႇၼူဝ်ႇလႆႈယူႇႁႃႉ ၼႆၶႃႈၼေႃႈ။ သူမေႃလဵၼ်ႈပီႇယႃႇၼူဝ်ႇယူႇၼႄႇ ၼႆၶႃႈၼေႃႈ။ 你 တေဝႃႈ သူ ၼႆၶႃႈၼေႃႈ။ 会 တေဝႃႈ မေႃ ၼႆၶႃႈၼေႃႈ။ 弹钢琴 တေဝႃႈ ပီႇယႃႇၼူဝ်ႇ ၼႆၶႃႈၼေႃႈ။ 弹钢琴 ပီႇယႃႇၼူဝ်ႇ ၼႆၶႃႈၼေႃႈ။ 吗 ၼႆႉ တေဝႃႈ ႁႃႉ ၼႆၶႃႈၼေႃႈ။ 你会弹钢琴吗 သူလဵၼ်ႈပီႇယႃႇၼူဝ်ႇလႆႈယူႇႁႃႉ ၼႆၶႃႈၼေႃႈ။ 你会弹钢琴吗 သူလဵၼ်ႈပီႇယႃႇၼူဝ်ႇလႆႈယူႇႁႃႉ ၼႆၶႃႈၼေႃႈ။ 你有几本书 သူမီးပပ်ႉလိၵ်ႈလၢႆပပ်ႉ ၼႆၶႃႈၼေႃႈ။ 你 တေဝႃႈ သူ ၼႆၶႃႈၼေႃႈ။ 有 တေဝႃႈ မီးၶႃႈၼေႃႈ။ 几 几 ၼႆႉ တေဝႃႈ လၢႆဢၼ် ၼႆၶႃႈၼေႃႈ။ တီႈၼႆႈ 几本 ၼႆႉ တေဝႃႈ လၢႆဢုပ်ႉ ၼႆၶႃႈၼေႃႈ။ 书 ၼႆ ပပ်ႉလိၵ်ႈၶႃႈၼေႃႈ။ 你有几本书 သူမီးပပ်ႉလိၵ်ႈလၢႆပပ်ႉၼႆၶႃႈ။ 你有几本书 သူမီးပပ်ႉလိၵ်ႈလၢႆပပ်ႉၼႆၶႃႈၼေႃႈ။ ဢမ်ႇတေၶိုၼ်းတွပ်ႇဝႃႈ 我有很多书 ၼႆၶႃႈၼေႃႈ။ ၶႃႈမီးပပ်ႉလိၵ်ႈၼမ်ဢေႃႈၼႆၶႃႈၼေႃႈ။ 我 တေဝႃႈ ၶႃႈႁဝ်းၼႆၶႃႈၼေႃႈ။ 有 တေဝႃႈ မီးၼႆၶႃႈၼေႃႈ။ 很多 ၼႆ တေဝႃႈ ၼမ်ၼႆၶႃႈၼေႃႈ။ 书 ၼႆ ပပ်ႉလိၵ်ႈၶႃႈၼေႃႈ။ 我有很多书 ၶႃႈမီးပပ်ႉလိၵ်ႈၼမ်ဢေႃႈၼႆၶႃႈ။ 我有很多书 ၶႃႈမီးပပ်ႉလိၵ်ႈၼမ်ဢေႃႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၶႅပ်းဝီႇတီႇဢူဝ်ႇၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းယူႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ လၢတ်ႈၼႄပၼ် ဢၼ်ၵူၼ်းၶႂ်ႈလဵၼ်ႈလိၵ်ႈၶႄႇ ၵႂၢမ်းၶႄႇၽွင်ႈၼႆၶႃႈၼေႃႈ။ ဢေႃႈၶႃႈ 谢谢大家，再见。